ပီႈ။ ဢိူဝ်ႈ ၵႃႈသိူဝ်ႈပီႈ သူၶဝ်ဢႃႈ။ ဢိူဝ်ႈ တူၼ်ႈဢွၼ်ႇၼၼ်ႉၼႃႇ။ ဢေႃႈ တူၼ်ႈဢွၼ်ႇၼႃႇ။ ဢိူဝ်ႈ မႃးၼႆႉ မိူဝ်းဢဝ်မီးႁိမ်းဢုပ်ႇၼမ်ႉၼႆႉ။ ဢေႃႈ။ ပီႈယိင်း မႄႈႁဝ်းဝႃႈ ႁႂ်ႈမႃးသိုဝ်ႉမႄႈမၢၵ်ႇၽိတ်ႉၼႆဝႃႇ။ ဢိူဝ်ႈ ၵမ်းၼႃႈ ႁႂ်ႈပၼ်မႃးၼႃႈ။ ႁႂ်ႈၼင်ႈသူၼ်းၽႆးပၼ်ပီႈယိင်းလႄႈ။ ဢိူဝ်ႈ 300 ဝႃႈၼႃႇ။ 300။ ဢိူဝ်ႈ။ ၶႃႈၸိုဝ်ႈဝႃႈႁႃၶႃႈၼႃႇ။ ဢိူဝ်ႈ လႆႈဢႃႈ။ ပဵၼ်သင် ၸိုဝ်ႈမႃးၶႃႈ။ မႄႈ။ ဢိူဝ်ႈ မႃးလႄႈ ၸဝ်ႈပႄႉဝႆႉတီႈ ဢဝ်မႃးသွမ်ႈမႄႈလႄႈ။ မၼ်းဢိင်သွမ်ႈဢႃႈ။ ၼၼ်ႉၼႃႇ မႃးၼဵပ်ႉသိူဝ်ႇ ၼဵပ်ႉသိူဝ်ႇ လုၵ်ႈ ဢိင်တူၼ်ႈ ဢိင်တူၼ်ႈ ဢိူဝ်ႈ။ ဢိင်တူၼ်ႈ ဢိင်တူၼ်ႈၼႆႉ။ ဢိူဝ်ႈ။ ႁႃႉ မႄႈယိင်းႁၢင်ႈၵေႃႈ ဢေႃႈ မႄႈယိင်းႁဝ်းၼႆႉ ပိူၼ်ႈလႆႈပဵၼ်မႄႈယိင်းတၢင်းၵႆႁူႉ လူႇ လူႇ ဢိူဝ်ႈ ၸွင်ႇလူဝ်ႇ ပိူၼ်ႈပဵၼ်မႄႈယိင်းတၢင်းၵႆႁူႉၼႆ ႁၢင်ႈၸႃႉ။ ဢိူဝ်ႈ ႁၢင်ႈၸႃႉ ဢိူဝ်ႈ ဢီႈသင်ၵေႃႈ ပၵ်းၸိၵ်းဢူၺ်ႇၵေႃႈ ယွၼ်းပိူၼ်ႈ ၼႆႉလႄႈ သွမ်ႈလႄႈ သွမ်ႈလႄႈ။ ယၢင်ႇၵေႃႈ မၼ်းႁၢင်ႈၸႃႉၼႆႉ ပိူၼ်ႈတၢင်းၵႆႁူႉၼႃႇ။ ဢိူဝ်ႈ မီးႁၢင်ႈၸႃႉၼႃႇ။ ဢိူဝ်ႈ ဢီႈသင်ၵေႃႈ လူဝ်ႇလႆႈမီးၼႂ်းသူၼ်ၼၼ်ႉၼႃႇ။ မၢၵ်ႇၽိတ်ႉႁူၺ်ႇၵေႃႈ တေလဵင်ႉၵဝ်ၵႂႃႇၵေႃႈ မႂ်ႇတႄႉ မဵဝ်းဝႃႈ လူဝ်ႇ လူဝ်ႇမႃးႁိူၼ်းလႄႈ လူဝ်ႇလႆႈၵူႈသွမ်ႈၵူႈမဵဝ်း ဢိူဝ်ႈ။ ယဝ်ႉလႄႈ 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 ယဝ်ႉၵႂႃႇၵူႈတူၼ်ႈတူၼ်ႈၼႃႇ။ ၶိုၼ်းၶဝ်ႈၼႂ်းၵႆႉပွင်ႉဝႆႉၼႃႇ ဢေႈ။ တၢင်းၵႆႇႁူႉလီ တီႈဝၢင်းႁၢင်ႈၸႃႉဝႃႈ ၶေႃးတီႈၼႆႈ ႁၢင်ႈၸႃႉလႄႈ။ ၵႂႃႇၸၢမ်းတူၺ်းလူး။ ၵူၺ်းလူး တၢႆလႄႈ ႁၢင်ႈလီ ႁၢင်ႈလီ။ ဢေႃႈ တေမၼ်းႁၢင်ႈၸႃႉၵၼ်ၼႆႉ။ မႄႈ ပႃးတမ်ႁၢင်ႈၸႃႉလႃႈ။ ပႃးတမ်ႁၢင်ႈၸႃႉလႃႈ။